ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈ လႄႈ ဢူၺ်းၵေႃႉဢူၺ်းသေႇတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈတေမီးႁူဝ်ၶေႃႈတီႈဝႃႈၼႆႉၶႃႈၼေႃႈ မီးၽူၼ်းၵူၺ်းၼႆႉၶႃႈၼေႃႈ မီးၽူၼ်းထူဝ်းရသပ်းၼႆႉၶႃႈၼေႃႈ မီးမိုဝ်းထိုဝ်ၵူၺ်းၼႆႉၶႃႈၼေႃႈ ၸွင်ႇတေပဵၼ်ယူႇထုပ်ႉပႃႇလႆႈၼႆႉၶႃႈၼေႃႈ ယူႇထုပ်ႉပႃႇၼႆႉၶႃႈၼေႃႈ ၸွင်ႇတေႁႃငိုၼ်းလႆႈၼိူဝ်ယူႇထုပ်ႉၼႆႉၶႃႈၼေႃႈ ၸႂ်ႉၽူၼ်းဢၼ်လဵဝ်ၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေမီးၶေႃႈထၢမ်မႃးဝႃႈ မီးၽူၼ်းၵူၺ်း ၶႃႈၶႂ်ႈႁဵတ်းၸိူင်ႉၼၼ် ၸွင်ႇတေႁဵတ်းလႆႈၼႆႉၶႃႈၼေႃႈ။ ၶႃႈႁဝ်းဢမ်ႇမီးၶွမ်းၼႆႉၶႃႈၼေႃႈ ဢမ်ႇမီးၶွမ်း ဢမ်ႇမီးၶွမ်ႇပိဝ်ႇတႃႇၵေႃႈ ႁဵတ်းလႆႈယူႇၼႆႉၶႃႈၼေႃႈ။ ၶႃႈႁဝ်းတေမႃးသပ်းလႅင်းၼႄၼႆႉၶႃႈၼေႃႈ ဝႃႈမၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ သပ်ႉသၶရၢႆႉၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ SAI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ပၼ်ဢဵၼ်ပၼ်ႁႅင်းဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးလၢတ်ႈၼႄၼႆႉၶႃႈၼေႃႈ ၶႃႈတေလၢတ်ႈၼႄၼႆႉၶႃႈၼေႃႈ လွင်ႈဝႃႈႁဵတ်း ၸႂ်ႉၽူၼ်းသေ ၶွမ်းၼႆႉၶႃႈၼေႃႈ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဝႃႈဢဝ်ဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉၼႆႉၶႃႈၼေႃႈ ယဝ်ႉၵေႃႈ ႁႃလၢႆးလႆႈငိုၼ်းၼိူဝ်ယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝီႇတီႇဢူဝ်ႇၶႃႈႁဝ်းဢဝ်ၶိုၼ်ႈမႃး တေမီးယူႇပၢၵ်ႇပၢႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၵူၼ်းတိတ်းတၢမ်းယူႇ 4700 ၼႆႉၶႃႈၼေႃႈ 91 ၵေႃႉၼႆႉၶႃႈၼေႃႈ။ တွၼ်ႈတႃႇထိုင်ဝၼ်းမိူဝ်ႈၼႆႉၼႆႉၶႃႈၼေႃႈ ယိၼ်းၸူမ်းယႂ်ႇၼမ်ၼႆႉၶႃႈၼေႃႈ တီႈတိတ်းတၢမ်း သပ်ႉသၶရၢႆႉမႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၸႂ်ႉ ၵမ်ႈပႃႈၼမ်ၼႆႉ တေၸႂ်ႉၽူၼ်းမိုဝ်းထိုဝ်သေ ဢဝ်ၶိုၼ်ႈလၢႆလၢႆလွၼ်ႉလွၼ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးယူႇပၢၵ်ႇပၢႆၼႆႉၶႃႈၼေႃႈ။ ဢၼ်ၼႆႉၶႃႈ တင်းမီးတင်းၼမ်တင်းလၢႆၼႆႉၶႃႈၼေႃႈ ၵဵဝ်ႇၵပ်းဝီႇတီႇဢူဝ်ႇတီႈၶႃႈႁဝ်းဢဝ်ၶိုၼ်ႈၼႆႉၶႃႈၼေႃႈ။ ဢၼ်ၸိူဝ်းၼႆႉၶႃႈၼေႃႈ ပဵၼ်လိၵ်ႈတႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵမ်ႈပႃႈၼမ်ၼႆႉ ၶႃႈႁဝ်းတေၸႂ်ႉၽူၼ်းမိုဝ်းထိုဝ်သေ ဢဝ်ၶိုၼ်ႈၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ မၼ်းၵေႃႈဢမ်ႇပႅၵ်ႇပိူင်ႈသင်ၵၼ်ၼႆႉၶႃႈၼေႃႈ။ ဢဝ် မီးၽူၼ်းဢၼ်လဵဝ်ၵူၺ်းၵေႃႈ မီးၽူၼ်းဢၼ်လဵဝ်ၵူၺ်းၵေႃႈ ႁဵတ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးၸၢမ်းႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈတေၸႂ်ႉၽူၼ်းမိုဝ်းထိုဝ်သေ တေၸႂ်ႉႁဵတ်းဢဝ်ဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉၸိူဝ်းၼႆႉၼႆႉၶႃႈၼေႃႈ ဝႃႈတေလႆႈမီးၵၢၼ်တင်ႈၸိူင်ႉႁိုဝ်လၢႆလၢႆၼႆႉၶႃႈၼေႃႈ။ ဢၼ်လၢႆးယွႆႈယမ်မၼ်းတႄႉၵေႃႈ ၸွင်ႇၵွႆႈလၢတ်ႈၼႄၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈၼႄလွင်ႈၶွင်ႈၶမ်ၸႂ်တီႈဝႃႈ ဢဝ်ၽူၼ်းလၢႆလၢႆၵူၺ်းၼႆႉၶႃႈၼေႃႈ ႁဵတ်းၸွင်ႇတေလႆႈၼႆႉၶႃႈၼေႃႈ လႆႈယူႇၼႆႉၶႃႈၼေႃႈ။ သင်ၸိူဝ်ႉႁဝ်းၶဝ်ႈမႃးတီႈယူႇထုပ်ႉၼႆႉၶႃႈၼေႃႈ တီႈၼႆႈၶႃႈၼေႃႈ သင်ၸိူဝ်ႉႁဝ်းၶဝ်ႈမႃးယူႇထုပ်ႉၼႆႉ မၼ်းတေမီးယူႇထုပ်ႉဢီႈသင်တင်းၼမ်တင်းလၢႆၼႆႉၶႃႈၼေႃႈ ဢၼ်ပိူၼ်ႈဢဝ်ၶိုၼ်ႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးတီႈၶႅပ်းႁၢင်ႈႁဝ်းတီႈၼႆႈၶႃႈၼေႃႈ။ မၼ်းတေမီးတီႈၼႆႈၶႃႈ မၼ်းတေမီး မေႇၼူးမၼ်းယူႇတၢင်းၸဵင်ႇမၼ်းတၢင်းၼႆႉၼႆႉၶႃႈၼေႃႈ။ တေမီးဝႃႈ ဢၼ်ၼႆႉ My Channel ၼႆႉၶႃႈၼေႃႈ။ Channel ၵေႃႈပဵၼ်ၶျွင်ႈယူႇထုပ်ႉၶွင်ႁဝ်းၼၼ်ႉၶႃႈၼေႃႈ ပဵၼ်ၶျႅၼ်ႇၼႄႇၶွင်ႁဝ်း ဢၼ်ႁဝ်းၶႃႈသႂ်ႇ ၵျီႇမေးလ် သေႁဵတ်းဝႆႉၼႆႉၶႃႈၼေႃႈ။ ၵူၺ်းၵႃႈ တေလႆႈမီး ၵျီႇမေးလ် လီလီၼႆႉၶႃႈၼေႃႈ။ တေဢမ်ႇလႆႈလိုမ်းၼႆႉၶႃႈၼေႃႈ။ ၸႂ်ႉဢၼ်လဵဝ်တိၵ်းတိၵ်းၵူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ယႃႇပၼ်ၽႂ်ႁူႉၸွမ်းပႃးၼႆႉၶႃႈၼေႃႈ။ ၵူဝ်ပိူၼ်ႈယႃႉ ၵူဝ်ပိူၼ်ႈၵဝ်းၶွင်ႁဝ်းလႅဝ်ၼႆႉၶႃႈၼေႃႈ။ ပေႃးဝႃႈပိူၼ်ႈယႃႉပိူၼ်ႈၵဝ်း ၼၼ်ႉၵေႃႈ ပိူၼ်ႈမႃးဢဝ်ၵႂႃႇၸႂ်ႉၶွင်ႁဝ်းၼႆႉ ဢၼ်ႁဝ်းၶႃႈႁဵတ်းမႃးတင်းမူတ်းၸိူဝ်းၼၼ်ႉၼႆႉၵေႃႈ တေႁိူဝ်ႉလၢႆလၢႆၼႆႉၶႃႈၼေႃႈ။ ဢေႃႈၶႃႈ လူဝ်ႇလႆႈၵဵပ်းသိမ်းဝႆႉလီလီၼႆႉၶႃႈၼေႃႈ။ ႁဵတ်းဢီးမေးလ် ၵျီႇမေးလ် ဝႆႉၼႆႉၶႃႈၼေႃႈ။ ဢၼ်ၼိုင်ႈၼႆႉၵေႃႈ သႂ်ႇပဵၼ်ပိုတ်ႇ ၶျႅၼ်ႇၼႄႇ ယူႇထုပ်ႉၼႆႉၶႃႈၼေႃႈ My Channel ၼႆႉၶႃႈၼေႃႈ။ ပေႃးပဵၼ်ယူႇထုပ်ႉၵေႃႈ ၶျွင်ႈၶွင်ၶျၢၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ မၼ်းတေမီးႁႂ်ႈႁဝ်းၶႃႈ ဢပ်ႉလူတ်ႇၼႆႉၶႃႈၼေႃႈ တီႈတၢင်းၼိူဝ်ၼႆႉၼႆႉၶႃႈၼေႃႈ။ မၼ်းတေမီး ပေႃးဝႃႈ ၶဝ်ႈမႃးတီႈၼႆႈၼႆႉ My Channel ၼႆႉၼႆႉၶႃႈၼေႃႈ မၼ်းတေမီး ၵဵဝ်ႇၵပ်းႁဝ်းၵူၺ်းၼႆႉၶႃႈၼေႃႈ ၵဵဝ်ႇၵပ်းဝီႇတီႇဢူဝ်ႇ တီႈၵူၼ်းတၢင်ႇၵေႃႉဢဝ်ၶိုၼ်ႈၸိူဝ်းၼၼ်ႉ တေဢမ်ႇၶိုၼ်ႈပႃးမႃးၼႆႉၶႃႈၼေႃႈ။ ဢၼ်ၼႆႉ ပေႃးဝႃႈ My Channel ၼႆႉၵေႃႈ တေမီးဝီႇတီႇဢူဝ်ႇ ဢၼ်ႁဝ်းၶႃႈၸဝ်ႈၶွင်မၼ်းၼၼ်ႉ ဢဝ်ၶိုၼ်ႈၵူၺ်းၵူၺ်းၼႆႉၶႃႈၼေႃႈ ဢမ်ႇမီးဝီႇတီႇဢူဝ်ႇပိူၼ်ႈမႃးၼႆႉၶႃႈ။ ယဝ်ႉၵေႃႈ တီႈၼႆႈပဵၼ် ႁူမ်း ၼႆႉၶႃႈၼေႃႈ။ ယဝ်ႉၵေႃႈမႃး ဝီႇတီႇဢူဝ်ႇ ၼႆႉ တီႈၼႆႈတၢင်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝီႇတီႇဢူဝ်ႇတင်းသဵင်ႈၼႆႉၶႃႈၼေႃႈ တီႈၶႃႈလႆႈဢဝ်ၶိုၼ်ႈဝႆႉၼႆႉၶႃႈၼေႃႈ။ မီး ပလေးလိတ်ႉ ၼႆႉၵေႃႈ ယူႇတီႈႁဝ်းတင်ႈဝႆႉၼႆႉၶႃႈၼေႃႈ ဝႃႈတေတင်ႈ ပလေးလိတ်ႉ ဝႆႉ ပဵၼ်လၢႆဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈတေမီး ၶျႅၼ်ႇၼႄႇ ၼႆႉၶႃႈၼေႃႈ တီႈဢၼ်ႁဝ်းၶႃႈတိတ်းတၢမ်း ယဝ်ႉၵေႃႈတေမီး ဢပဝ်ႉ ၼႆႉ ၵဵဝ်ႇၵပ်းႁဝ်းၼႆႉၶႃႈၼေႃႈ။ တီႈၵဵဝ်ႇၵပ်းႁဝ်းၼႆႉ ႁဝ်းၶႃႈၶႂ်ႈသႂ်ႇဝႆႉၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ တႅမ်ႈၶေႃႈၵႂၢမ်းၸိူင်ႉႁိုဝ်ဝႆႉၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈႁဝ်းၶႃႈတေဢဝ်ဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉၼႆႉၶႃႈၼေႃႈ ႁဝ်းၶႃႈၵေႃႈတဵၵ်းတီႈဢၼ်ပဵၼ် ၶႅပ်းႁၢင်ႈဝီႇတီႇဢူဝ်ႇ ၵွင်ႈထၢႆႇဝီႇတီႇဢူဝ်ႇတၢင်းၼိူဝ်ၼႆႉၼႆႉၶႃႈၼေႃႈ တဵၵ်းတီႈၼႆႈၼႆႉၶႃႈၼေႃႈ။ မၼ်းၵေႃႈတေမႃးတီႈၼႆႈဝႃႈ ပေႃးႁဝ်းၶႃႈတဵၵ်းတၢင်းၼိူဝ်ၼႆႉၼႆႉၶႃႈၼေႃႈ မၼ်းတေမႃးတၢင်းတႂ်ႈၼႆႉ တေမီးဝႃႈ ၼႆၶႃႈၼေႃႈ။ ဝီႇတီႇဢူဝ်ႇ တီႈဢၼ်ၶႃႈႁဝ်းဢဝ်ၶိုၼ်ႈၵႂႃႇၼၼ်ႉ မၼ်းၵႂႃႇယူႇတီႈၼိူဝ်ယူႇထုပ်ႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးပိုတ်ႇတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ဝီႇတီႇဢူဝ်ႇၵဵဝ်ႇၵပ်းမႄးၽူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ၶိုၼ်ႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၶႃႈ ပေႃးဝႃႈပဵၼ်တီႈၶွမ်းၼႆၵေႃႈ မိူၼ်ၵၼ်ၼႆၶႃႈၼေႃႈ။ တီႈၶွမ်းၼႆၵေႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈယူႇထုပ်ႉၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈပိုတ်ႇယူႇထုပ်ႉၶိုၼ်ႈမႃးၼႆၶႃႈၼေႃႈ။ ၼႆႉၶႃႈ တေမႄးတင်ႈၵွင်ႈဢိတ်းၼိုင်ႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈပိုတ်ႇၶျႅၼ်ႇၼႄႇယူႇထုပ်ႉၶိုၼ်ႈမႃးတီႈၼႆႈၼႆၶႃႈၼေႃႈ၊ youtube.com ၼႆၶႃႈၼေႃႈ။ မၼ်းၵေႃႈတေမီးတီႈၼႆႈဝႃႈ တီႈတၢင်းၼိူဝ်ၼႆႉၼႆၶႃႈၼေႃႈ၊ တေပဵၼ်ၶႅပ်းႁၢင်ႈ ၵွင်ႈထၢႆႇဝီႇတီႇဢူဝ်ႇတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈဢဝ်ဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉၼႆၶႃႈၼေႃႈ၊ လၢႆးၵေႃႈမိူၼ်ၵၼ်ၵူၺ်းၼႆၶႃႈၼေႃႈ။ မႃးတဵၵ်းတီႈၼႆႈၼႆၶႃႈၼေႃႈ၊ မၼ်းတေမီး ဢပ်ႉလူတ်ႇဝီႇတီႇဢူဝ်ႇၼႆၶႃႈၼေႃႈ၊ ယဝ်ႉၵေႃႈတေမီး ၵူဝ်းလၢႆႉၾ် ၼႆၶႃႈ၊ ဢၼ်ၼႆႉ လၢႆႉၾ်သူတ်းဢွၵ်ႇၵႂႃႇၼႆၶႃႈၼေႃႈ၊ ယဝ်ႉၵေႃႈ ဢၼ်ၼႆႉ ၶရီႇဢဵတ်ႉ ၽူတ်ႉ ၼႆၶႃႈၼေႃႈ။ တီႈၼႆႈၵေႃႈ မိူၼ်ၸိူင်ႉဝႃႈ ႁဝ်းၶႃႈၽူတ်ႉရုပ်ႈၼႆၶႃႈၼေႃႈ၊ ယဝ်ႉၵေႃႈ တႅမ်ႈၶေႃႈၵႂၢမ်းသင်ၵေႃႈ ၶိုၼ်ႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလိူၵ်ႈတီႈ ဢပ်ႉလူတ်ႇ တီႈၼႆႈၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပဵၼ်ၶႅပ်းႁၢင်ႈၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းဢပ်ႉလူတ်ႇတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေႁႂ်ႈႁဝ်းၶႃႈလိူၵ်ႈဝီႇတီႇဢူဝ်ႇၼႂ်းၶွမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈဝီႇတီႇဢူဝ်ႇတီႈဢၼ်မီးယူႇတီႈၼႂ်းၶွမ်း ယဝ်ႉၵေႃႈပိုတ်ႇဢူဝ်ႇပႅၼ်ႇၼႆၵူၺ်းၵေႃႈ မၼ်းၵေႃႈတေဢပ်ႉလူတ်ႇၶိုၼ်ႈၵႂႃႇ မိူၼ်ၸိူင်ႉၼင်ႇ ၼႂ်းမိုဝ်းထိုဝ် ၼႂ်းၾူၼ်းႁဝ်းၶႃႈၼၼ်ႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ဢၼ်မိူဝ်ႈၼႆႉၶႃႈတေမႃးလၢတ်ႈၼႄဝႃႈ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ် ဢဝ်ၶိုၼ်ႈၼႂ်းၶွမ်းလႄႈတင်းၾူၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶႃႈႁဝ်းဢပ်ႉလူတ်ႇဝီႇတီႇဢူဝ်ႇၶိုၼ်ႈၵႂႃႇယဝ်ႉၼႆၼႆၶႃႈၼေႃႈ၊ တႃႇတေ မၼ်းပိူင်ႈၵၼ်တီႈႁဝ်းၶႃႈတေၵႂႃႇသႂ်ႇ ၵျေႃႇၺႃႇၼႆၶႃႈၼေႃႈ၊ ၶူဝ်းသၼႃးၼႆၶႃႈၼေႃႈ၊ တႃႇတေလႆႈငိုၼ်း ၼင်ႇႁိုဝ်ပိူၼ်ႈပႃးမႃးတေသႂ်ႇ ပိုၼ်ၽၢဝ်ႇဝီႇတီႇဢူဝ်ႇပိူၼ်ႈ ဢမ်ႇၼၼ်ၵေႃႈပဵၼ် ၵုမ်ႇပၼီႇပိူၼ်ႈ ဢမ်ႇၼၼ်ၵေႃႈပဵၼ်ဢီႈသင်ၸိူဝ်းၼၼ်ႉၼႆၶႃႈၼေႃႈ။ ပိူၼ်ႈတေမႃးသႂ်ႇၼၼ်ႉ မၼ်းတေပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈတီႈၼႂ်းယူႇထုပ်ႉၼႆ ႁဝ်းၶႃႈတေၸႂ်ႉဢႅပ်ႉယူႇထုပ်ႉတီႈလႅင်လႅင်တီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵူၺ်းၼႆၶႃႈၼေႃႈ၊ သီလႅင်လႅင်ဢၼ်ၼႆႉၵူၺ်းၼႆၵေႃႈ တႄႉၵေႃႈတေၸတ်းၵၢၼ်ယူႇထုပ်ႉႁဝ်းၶႃႈ ႁႂ်ႈမၼ်းႁႃလၢႆးလႆႈလႆႈ ဢမ်ႇလႆႈၼႂ်းဢႅပ်ႉဢၼ်ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈတေဢဝ်ဝီႇတီႇဢူဝ်ႇၶိုၼ်ႈလႆႈသေ လူပ်းဝီႇတီႇဢူဝ်ႇဢွၵ်ႇ ဢမ်ႇၼၼ်ၵေႃႈ တင်ႈၸိုဝ်ႈဝီႇတီႇဢူဝ်ႇၸိူဝ်းၼႆႉၵူၺ်းလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၵႂႃႇၸတ်းၵၢၼ်ဝီႇတီႇဢူဝ်ႇၶွင်ႁဝ်းၶႃႈ ၼိူဝ်ယူႇထုပ်ႉၼၼ်ႉ ႁႂ်ႈမၼ်းႁႃငိုၼ်းလႆႈၼႆ ႁဝ်းၶႃႈတေလႆႈမႃးၶဝ်ႈတၢင်းလင်ဝီႇတီႇဢူဝ်ႇ လင်ယူႇထုပ်ႉမၼ်းၼႆၶႃႈၼေႃႈ။ ၶႃႈတေမီးဢႅပ်ႉဢၼ်ၼႆႉၼႆၶႃႈၼေႃႈ၊ မၼ်းတေမီးၼိူဝ် ပလေးသတူဝ်း ၼႆၶႃႈၼေႃႈ။ ၸၼ်ဢဝ်ဢႅပ်ႉဢၼ်ၼႆႉၼႆၶႃႈၼေႃႈ၊ ယူႇထုပ်ႉ သတူႇတီႇဢူဝ်ႇ ၼႆၶႃႈၼေႃႈ။ ယူႇထုပ်ႉ မၼ်းတေတႅမ်ႈဢၼ်ပွတ်းမၼ်းဝႆႉၼႆ YT ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းဢဝ်တီႈ YT သတူႇတီႇဢူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ယူႇထုပ်ႉ သတူႇတီႇဢူဝ်ႇ တႃႇတေၸတ်းၵၢၼ်ၶလိပ်ႉဝီႇတီႇဢူဝ်ႇၶွင်ႁဝ်းၶႃႈ ဢၼ်မီးယူႇၼိူဝ်ယူႇထုပ်ႉၼၼ်ႉၼႆၶႃႈၼေႃႈ၊ ဝႃႈတေပိုတ်ႇသၢင်ႈလၢႆးလႆႈ ဢမ်ႇပိုတ်ႇသၢင်ႈလၢႆးလႆႈၼႆၶႃႈၼေႃႈ။ ယဝ်ႉၵေႃႈ ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဵတ်းၼႂ်းမိုဝ်းထိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈၼႆႈၼႆႉ မိူၼ်ၸိူင်ႉတီႈၼႆႈၼႆႉၼႆၶႃႈၼေႃႈ၊ မၼ်းၵေႃႈတေ ဝီႇတီႇဢူဝ်ႇတီႈၶႃႈႁဝ်းဢဝ်ၶိုၼ်ႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉမၼ်းတေလၢတ်ႈၼႄယူႇၼႆၶႃႈၼေႃႈ။ ပေႃးဝႃႈၸႂ်ႉဢႅပ်ႉဢၼ်ၼႆႉ မၼ်းတေမီးဢီႈသင်မွၵ်ႇ ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ႁဝ်းမႃးတူၺ်းတီႈသၢမ်ၸဵင်ႇတၢင်းၼႆႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းဢမ်ႇလၢတ်ႈၼႄၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄတီႈလၢႆးၸတ်းၵၢၼ်ဝီႇတီႇဢူဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းဢဝ်ၶိုၼ်ႈၵႂႃႇမိူဝ်ႈၵႆႈၼႆႉ ဝီႇတီႇဢူဝ်ႇဢၼ်ၼႆႉယူႇၼိူဝ်ယူႇထုပ်ႉယဝ်ႉၼႆၶႃႈၼေႃႈ။ ဝႃႈၶႃႈႁဝ်းၶဝ်တေၸတ်းၵၢၼ်မၼ်းၸိူင်ႉႁိုဝ်ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈမႃးၸတ်းၼႃႈပူၵ်ႇမၼ်းၼႆၵေႃႈလႆႈၼႆၶႃႈၼေႃႈ။ တီႈမၼ်းတေမီးတီႈပဵၼ်ရုပ်ႈၵမ်တႅမ်ႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တီႈပဵၼ်ၵမ်တႅမ်ႈၼႆၶႃႈၼေႃႈ တၢင်းၼိူဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉမၼ်းတေဢမ်ႇပႆႇမီးသင်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပေႃးဝႃႈတေၵႄႈၶႆၼႆၶႃႈၼေႃႈ တေမူၼ်ႉမႄးမၼ်းၼႆ ႁဝ်းၶႃႈၵေႃႈမႃးတီႈတူဝ်ၵမ်တႅမ်ႈၼႆႉၼႆၶႃႈၼေႃႈ။ တီႈၼႆႈၼႆႉ မၼ်းၵေႃႈတေႁႂ်ႈႁဝ်းၶႃႈမႄးၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မႄးတီႈၼႆႈၼႆႉ မႄးၸိုဝ်ႈ တၢင်ႇၸိုဝ်ႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇၵဵဝ်ႇၵပ်းလွင်ႈဝီႇတီႇဢူဝ်ႇၼၼ်ႉ သႂ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ တီႈပဵၼ် ပရၢႆႇဝဵတ်ႉ ၼႆႉၵေႃႈ တဵၵ်းပဵၼ် ပပ်ႉလိတ်ႉ ၼႆ ႁႂ်ႈပိူၼ်ႈႁၼ်တၢင်းၵမ်ႇၽႃႇၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈၵေႃႈမႃးတဵၵ်းသဵပ်ႉ ၼႂ်းတၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသွင်ၼႆၶႃႈ လၢတ်ႈဢၼ်ၼႆႉၵွၼ်ႇၼႆၶႃႈၼေႃႈ။ ဢၼ်ၼႆႉတီႈပဵၼ် ဢီးတိတ်ႉ ထမ်ႇၼႄး ၼႆၶႃႈၼေႃႈ။ ဢီးတိတ်ႉ ထမ်ႇၼႄး တီႈၼႆႈၼႆႉ ပေႃးပဵၼ်ၼႂ်းၶွမ်းၵေႃႈ တေမိူၼ်ၵၼ်ၵူၺ်းၼႆၶႃႈၼေႃႈ။ ၵမ်းၶႃႈႁဝ်းတွင်ႈႁဵတ်းၼႄၼႆၶႃႈၼေႃႈ။ ဢၼ်ၼႆႉၵေႃႈ တေႁဵတ်းၼႄတီႈၼႆႈၵွၼ်ႇ။ ႁဝ်းၶႃႈမႃးတီႈၼႃႈပူၵ်ႇ ယူႇထုပ်ႉႁဝ်းၶႃႈၼၼ်ႉၼႆၶႃႈၼေႃႈ။ ၼႃႈဝီႇတီႇဢူဝ်ႇ မိူၼ်ၸိူင်ႉၶႃႈႁဝ်းႁဵတ်းၸိူင်ႉၼႆၶႃႈၼေႃႈ။ တႅမ်ႈလိၵ်ႈသေ ဢဝ်ၶႅပ်းႁၢင်ႈမႃးသႂ်ႇၼႆၶႃႈၼေႃႈ။ ဢဝ်တႅင်ႇၶႅပ်းႁၢင်ႈသေ ဢဝ်မႃးသႂ်ႇတၢင်းၼႃႈၸိူင်ႉၼႆၼႆၶႃႈၼေႃႈ။ တႅင်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းၶႃႈဢဝ်ဝီႇတီႇဢူဝ်ႇၶိုၼ်ႈသေလၢႆလၢႆ ဢမ်ႇမီးၼႃႈပူၵ်ႇတၢင်းၼႃႈမၼ်းၼႆၶႃႈၼေႃႈ။ ၼႃႈဝီႇတီႇဢူဝ်ႇႁဝ်းၶႃႈၼၼ်ႉၼႆၶႃႈ မၼ်းၵေႃႈတေပဵၼ်ၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၶႂ်ႈလိူၵ်ႈၼႆ ႁဝ်းၶႃႈၵေႃႈတဵၵ်းတီႈ ဢီႇတိတ်ႉ ထမ်ႇၼႄးလ် ၼႆ တီႈၼႆႈၶႃႈၼေႃႈ။ မၼ်းတေမီးၸိူင်ႉၼႆၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ မၼ်းတေမီးပုင်ႇၸၢမ်ႇမၼ်းယူႇ သၢမ်ဢၼ်ၼႆၶႃႈၼေႃႈ။ ဢဝ်ၶႅပ်းႁၢင်ႈဢၼ်ၼႆႉ ယူႇတၢင်းၼႃႈၵေႃႈလႆႈ ဢၼ်ၼႆႉၵေႃႈလႆႈ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈ ႁၢင်ႈႁႅၼ်းမႃး ပဵၼ်ၶႅပ်းႁၢင်ႈယဝ်ႉၼႆၵေႃႈ ပီႈၼွင်ႉၶဝ် လိူၵ်ႈဢဝ်တီႈ ၶတ်ႉသတမ်ႇ ထမ်ႇၼႄးလ် တီႈၼႆႈၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ပီႈၼွင်ႉၶဝ် ၵႂႃႇလိူၵ်ႈၶႅပ်းႁၢင်ႈ တီႈဢၼ်မီးယူႇၼႂ်းၾူၼ်းပီႈၼွင်ႉၶဝ်ၼၼ်ႉ ၶိုၼ်ႈၵႂႃႇတႅၼ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈလိူၵ်ႈ ထမ်ႇၼႄးလ် ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈႁူဝ်ၶေႃႈထီႉသွင်ၼႆၶႃႈၼေႃႈ။ ႁူဝ်ၶေႃႈထီႉသွင် တီႈၼႆႈၼႆႉ တေပဵၼ်တီႈႁႃငိုၼ်း ဢၼ်ၼႆႉ လမ်ႇလွင်ႈတီႈသုတ်းၼႆၶႃႈၼေႃႈ။ တေပဵၼ် မွၼ်ႇၼီႇတၢႆႉသီးသျိၼ်း ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ဢၼ်ပီႈတႅမ်ႈႁူႉၼႆၶႃႈၼေႃႈ။ တီႈၼႆႈၼႆႉ မွၼ်ႇၼီႇတၢႆႉသီးသျိၼ်း ၼႆႉ တီႈၼႆႈၼႆႉ တေပိုတ်ႇႁႂ်ႈပိူၼ်ႈမႃးသႂ်ႇၵျေႃႇၺႃႇ ၶူဝ်းသၼႃး ၼိူဝ်ယူႇထုပ်ႉၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈမႃးပိုတ်ႇတီႈၼႆႈလႆႈၼႆၶႃႈၼေႃႈ။ ပေႃးႁဝ်းၶႃႈမႃးပိုတ်ႇၼႆ မၼ်းတေပိုတ်ႇမူတ်းၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇပိုတ်ႇၼႆ ႁဝ်းၶႃႈဢဝ်ၶိုၼ်ႈယူႇထုပ်ႉၵႂႃႇလၢႆလၢႆၼႆ ပိူၼ်ႈတေဢမ်ႇမႃးသႂ်ႇၶလိပ်ႉၼႆၶႃႈၼေႃႈ။ ၶူဝ်းသၼႃးၵျေႃႇၺႃႇၸိူင်ႉႁိုဝ်ပၼ်ၼႆၶႃႈၼေႃႈ။ ႁဝ်းၶႃႈတေလႆႈမႃးပိုတ်ႇတီႈၼႆႈၼႆၶႃႈၼေႃႈ။ ၵူၺ်းၵႃႈ ၼင်ႇဢၼ်ၶလိပ်ႉၶႃႈႁဝ်းဢဝ်ၶိုၼ်ႈၵႂႃႇဢွၼ်တၢင်းၼၼ်ႉၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ဢမ်ႇပႆႇမီး 1000 သပ်ႉသၶရၢႆႉပိူဝ်ႇၼႆၶႃႈၼေႃႈ၊ ၵူၼ်းတိတ်းတၢမ်း 1000 ယဝ်ႉၵေႃႈ ၵူၼ်းတူၺ်း မိၼိတ်ႉပွင်မၼ်းၼႆၶႃႈၼေႃႈ၊ 4000 ၼႆၶႃႈၼေႃႈ။ ဢမ်ႇၸႂ်ႈၼႆၶႃႈၼေႃႈ၊ ပဵၼ်ၸူဝ်ႈမူင်းၼႆၶႃႈၼေႃႈ။ ၸူဝ်ႈမူင်းပွင် တီႈဢၼ်ပိူၼ်ႈမႃးတူၺ်းၼၼ်ႉ ၶူပ်း 4000 ၼႆ ပီႈၼွင်ႉၶဝ်တေႁႃလၢႆးလႆႈ ပိုတ်ႇလၢႆးလႆႈၼိူဝ်ယူႇထုပ်ႉ ဢမ်ႇပႆႇလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈတေမႃးလၢတ်ႈၼႄလၢႆးပိုတ်ႇတီႈၼႂ်းဢႅပ်ႉ ၼႂ်းၾူၼ်းမၼ်းၵူၺ်းၼႆၶႃႈၼေႃႈ။ မွၼ်ႇၼီႇတၢႆႉသီးသျိၼ်း ၼႆ တီႈၼႆႈၼႆႉ တေပဵၼ်ပိုတ်ႇ တႃႇတေႁႂ်ႈမႃးသႂ်ႇၶလိပ်ႉဝီႇတီႇဢူဝ်ႇ ၵျေႃႇၺႃႇၼႂ်းယူႇထုပ်ႉ ၼႂ်းဝီႇတီႇဢူဝ်ႇၶွင်ႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈပိုတ်ႇ ပဵၼ်ပုင်ႇၸၢမ်ႇတၢင်းၶၢင်ႈ ၸိူင်ႉၼႆၵေႃႈတေမီးၼႆၶႃႈၼေႃႈ။ မၼ်းတေမႃးလၢႆမဵဝ်းၼႆၶႃႈၼေႃႈ။ မၢင်ဢၼ်ၵေႃႈတေမႃးၼႃႈဝီႇတီႇဢူဝ်ႇၼႆၶႃႈ၊ မၢင်ဢၼ်ၵေႃႈတေမႃးၶၢင်ႈ၊ မၢင်ဢၼ်ၵေႃႈတေၶၢမ်ႈလႆႈၼႆၶႃႈၼေႃႈ။ မၼ်းတေမီးပိုတ်ႇမူတ်းၼႆၶႃႈၼေႃႈ၊ ပိုတ်ႇၸိူင်ႉၼႆၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေပိုတ်ႇလႆႈ မိူဝ်ႈတႄႇၸႃႉမၼ်းၼိုင်ႈဢၼ်သေ ယဝ်ႉၵေႃႈ တီႈၵမ်းလိုၼ်းသုတ်းဝီႇတီႇဢူဝ်ႇၶႃႈ ၼိုင်ႈဢၼ်ၵူၺ်းၼႆၶႃႈၼေႃႈ။ တီႈၼႆႈမၼ်းတေပႅၵ်ႇပိူင်ႈၵၼ်ၵပ်းတီႈၶွမ်းတီႈၼႆႈၼႆၶႃႈၼေႃႈ။ ၶႃႈတေလၢတ်ႈၼႄတီႈၼႆႈၼႆၶႃႈၼေႃႈ၊ မိူၼ်ၸိူင်ႉပုင်ႇၸၢမ်ႇမၼ်းၼႆၶႃႈၼေႃႈ။ ၶလိပ်ႉဢၼ်ၼႆႉ ပေႃးႁဝ်းၶႃႈၵႂႃႇတူၺ်းၼင်ၶႄႇၼႆၶႃႈၼေႃႈ၊ ၸိူင်းၶႄႇၼႆႉၼႆၶႃႈၼေႃႈ၊ မၼ်းတေသႂ်ႇ ၵျေႃႇၺႃႇၶူဝ်းသၼႃးဝီႇတီႇဢူဝ်ႇမၼ်းၼႆႉ ပေႃးလိူင်လူင်းၵႂႃႇတီႈၼႆႈၼႆၶႃႈၼေႃႈ။ တူၺ်းၵႂႃႇႁႂ်ႈ 5 ၼႃးထီးၼႆၶႃႈၼေႃႈ၊ ၶိုၼ်ႈမႃးၵမ်း 10 ၼႃးထီး ၶိုၼ်ႈမႃးၵမ်း မၢင်ပွၵ်ႈ ပီႈၼွင်ႉၶဝ် တိုၵ်ႉတူၺ်းဝီႇတီႇဢူဝ်ႇ တိုၵ်ႉတူၺ်းၸိူင်း မၼ်းတိုၵ်ႉ ၶဝ်တိုၵ်ႉတေတွႆႇၵၼ် ယိုဝ်းၵၼ်ယူႇၼႆၶႃႈၼေႃႈ၊ ၶူဝ်းသၼႃးၶဝ်ၼႆၶႃႈၼေႃႈ၊ ၵျေႃႇၺႃႇၶဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆၶႃႈၼေႃႈ၊ ဢၼ်ၸိူဝ်းၼႆႉၼႆၶႃႈၼေႃႈ ပိူၼ်ႈတေသႂ်ႇပေႃးလိူင်လူင်းၵႂႃႇၼႆၶႃႈၼေႃႈ။ ဢၼ်ၼႆႉသႂ်ႇသွၼ်ႉလႆႈထႅင်ႈၼႆၶႃႈၼေႃႈ၊ သႂ်ႇတိတ်းတိတ်းၵၼ်ၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးပီႈၼွင်ႉၶဝ်ႁဵတ်းၼႂ်းၾူၼ်းၼႆၶႃႈၼေႃႈ၊ ပေႃးႁဵတ်းၼႂ်းၾူၼ်းၼႆ ႁဝ်းၶႃႈတေႁဵတ်းၸိူင်ႉၼႆဢမ်ႇလႆႈၼႆၶႃႈၼေႃႈ၊ တေသႂ်ႇၶလိပ်ႉၸိူင်ႉၼႆဢမ်ႇလႆႈၼႆၶႃႈၼေႃႈ။ မၼ်းတေလႆႈတၢင်းႁူဝ်ၼိုင်ႈဢၼ် ယဝ်ႉၵေႃႈတၢင်းႁၢင်ၼိုင်ႈဢၼ်ၵူၺ်းၼႆၶႃႈၼေႃႈ။ မၼ်းတေပိုတ်ႇႁႂ်ႈတၢင်းႁူဝ် တၢင်းႁၢင်ဝီႇတီႇဢူဝ်ႇၵူၺ်းၼႆၶႃႈၼေႃႈ၊ တေသႂ်ႇတၢင်းၵၢင်ၸိူင်ႉၼႆ လိူင်လူင်းၵႂႃႇၸိူင်ႉၼႆဢမ်ႇလႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးၶလိပ်ႉဝီႇတီႇဢူဝ်ႇၶွင်ပီႈၼွင်ႉၶဝ် မၼ်းဢမ်ႇယၢဝ်းၼႆၶႃႈၼေႃႈ၊ ဢူၺ်းၵေႃႉၶဝ် မၼ်းဢမ်ႇယၢဝ်းၼႆၶႃႈၼေႃႈ၊ မၼ်းတေသႂ်ႇလႆႈတၢင်းႁူဝ်တၢင်းႁၢင်ၵူၺ်းၼႆၶႃႈၼေႃႈ။ ပေႃးဝႃႈၶလိပ်ႉႁဝ်းၶႃႈထၢႆႇဝီႇတီႇဢူဝ်ႇမႃးၼၼ်ႉၼႆၶႃႈၼေႃႈ၊ ပေႃးဢမ်ႇပူၼ်ႉ 3 မိၼိတ်ႉၼႆၶႃႈၼေႃႈ၊ 3 ၼႃးထီးၼႆၶႃႈၼေႃႈ၊ ပေႃးဢမ်ႇပူၼ်ႉၼႆ ပိူၼ်ႈတေဢမ်ႇပၼ်သႂ်ႇ ယူႇထုပ်ႉၼႆၶႃႈၼေႃႈ၊ ပိူၼ်ႈတေဢမ်ႇပၼ်သႂ်ႇၵျေႃႇၺႃႇၼႆၶႃႈ၊ ၶူဝ်းသၼႃးၼႆၶႃႈၼေႃႈ။ ယဝ်ႉၵေႃႈ တီႈဢႄႇသုတ်း ပီႈၼွင်ႉၶဝ် ထၢႆႇဝီႇတီႇဢူဝ်ႇမႃးမွၵ်ႈ 5 မိၼိတ်ႉၼႆ တေလီၼႆၶႃႈၼေႃႈ။ တွင်ႈတေသႂ်ႇၶူဝ်းသၼႃးလႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈပဵၼ် ၸိူင်းယၢဝ်းယၢဝ်းမွၵ်ႈ 45 ဢၼ်ၼၼ်ႉၵေႃႈ 30 မိၼိတ်ႉၼႆၶႃႈၼေႃႈ။ 45 မိၼိတ်ႉ 1 ၸူဝ်ႈမူင်း 1 ၸူဝ်ႈမူင်းၶိုင်ႈ ၸိူင်ႉၼၼ် မိူၼ်ၸိူင်ႉၸိူင်းၶႄႇၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼၼ်ႉတႄႉ တေသႂ်ႇဝီႇတီႇဢူဝ်ႇ သႂ်ႇၵျေႃႇၺႃႇယၢဝ်းယၢဝ်းၸိူင်ႉၼႆ ပေႃးလိူင်လူင်းၵႂႃႇသဵင်ႈလႆႈၼႆၶႃႈၼေႃႈ။ ဢၼ်ၼႆႉမႃးၸတ်းၵၢၼ်ၼႂ်းၶွမ်းၵူၺ်းၼႆၶႃႈၼေႃႈ၊ ၼႂ်းၾူၼ်းႁဵတ်းဢမ်ႇလႆႈၼႆၶႃႈၼေႃႈ။ ပေႃးပဵၼ်ၼႂ်းၾူၼ်းၼႆႉ မၼ်းတေလႆႈတီႈ ပိုတ်ႇလႆႈတီႈၼႆႈတီႈလဵဝ်ၼႆၶႃႈၼေႃႈ။ ဢၼ်ၼႆႉတၢင်းလင်ယင်းပိုတ်ႇဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈပဵၼ်ၶလိပ်ႉယၢဝ်းၵႂႃႇဢၼ်ၼႆႉၼႆ မၼ်းတေပိုတ်ႇတၢင်းလင်လႆႈပႃးၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေပိုတ်ႇလႆႈလၢႆလၢႆၵူၺ်းၼႆၶႃႈၼေႃႈ။ ၶႃႈတေမႃးလၢတ်ႈၼႄ ပေႃးဝႃႈပီႈၼွင်ႉၶဝ်ပိုတ်ႇယဝ်ႉ ပီႈၼွင်ႉၶဝ်ၵေႃႈ သဵပ်ႉတီႈၼႆႈၼႆၶႃႈၼေႃႈ၊ တဵၵ်းသဵပ်ႉၼႆၶႃႈၼေႃႈ။ ၵေႃႈပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈတေဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ ပေႃးဝႃႈပဵၼ်တီႈၶွမ်းၼႆၶႃႈၼေႃႈ၊ မၼ်းတေၶဝ်ႈမႃးတီႈ မိူၼ်ၸိူင်ႉႁဝ်းၶႃႈ ၶဝ်ႈၵႂႃႇတီႈ ယူႇထုပ်ႉ တီႈၼႆႈၼႆႉၶႃႈၼေႃႈ၊ မၼ်းတေမီး တၢင်းၼိူဝ်ၼႆႉၼႆႉၶႃႈၼေႃႈ၊ တေမီးဝႃႈ ၶတ်ႉသတႃႇမၢႆႉ ၶျႅၼ်ႇၼႄႇ ၼႆႉၶႃႈၼေႃႈ။ ပေႃးဝႃႈပဵၼ်တီႈၶွမ်းၼႆႉၶႃႈ တေမီး ၶတ်ႉသတႃႇမၢႆႉ ၶျႅၼ်ႇၼႄႇ၊ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆႉ မၼ်းတေမီးဝႃႈ ဝီႇတီႇဢူဝ်ႇမႅၼ်ႇၼေႇၸႃႇ ၼႆႉၶႃႈၼေႃႈ၊ တီႈၼႂ်းၶွမ်းၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ၊ ဝီႇတီႇဢူဝ်ႇမႅၼ်ႇၼေႇၸႃႇ ၼႆႉၶႃႈၼေႃႈ၊ ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ၊ မၼ်းၵေႃႈတေၶဝ်ႈမႃးတီႈဝီႇတီႇဢူဝ်ႇၶွင်ၶဝ် ၶဝ်တီႈဢၼ်ဢဝ်ၶိုၼ်ႈဝႆႉၸိူဝ်းၼၼ်ႉၼႆႉၶႃႈၼေႃႈ။ တီႈၼႆႈၼႆႉၶႃႈ မိူၼ်ၸိူင်ႉၶႃႈတေၶဝ်ႈမႃးတီႈၼႆႈ တေမီးဝီႇတီႇဢူဝ်ႇၸိူဝ်းၼႆႉၼႆႉၶႃႈ၊ ၶႃႈတေၸတ်းၵၢၼ်ဝီႇတီႇဢူဝ်ႇဢၼ်ၼႆႉၼႆႉ ပီႈၼွင်ႉၶဝ်ၼႆႉၶႃႈၼေႃႈ၊ ဢၼ်ၼႆႉၶႃႈ ဢၼ်တီႈတၢင်းၼိူဝ်သုတ်းသုတ်းၼႆႉၼႆႉၶႃႈၼေႃႈ၊ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ၊ လိူၵ်ႈတီႈၼႆႈၼႆႉၶႃႈ။ မၼ်းၵေႃႈတေၶိုၼ်ႈမႃးၸိူဝ်းၼႆႉၼႆႉၶႃႈၼေႃႈ၊ မႄးၸိုဝ်ႈဝီႇတီႇဢူဝ်ႇ တီႈဢၼ်ႁဝ်းၶႃႈသႂ်ႇၸိူဝ်းၼၼ်ႉလႆႈၼႆႉၶႃႈၼေႃႈ။ ယဝ်ႉၵေႃႈ လိူၼ်ႈၶိုၼ်ႈၵႂႃႇၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈတေဢဝ်ၼႃႈလႂ်ႁဵတ်းၼႃႈဝီႇတီႇဢူဝ်ႇ တီႈဢၼ်ဢွၵ်ႇၼိူဝ်ယူႇထုပ်ႉၼႆႉၶႃႈၼေႃႈ။ ဢဝ်ၼႃႈၼႆႉၵေႃႈလႆႈ ၼႃႈၼႆႉၵေႃႈလႆႈ ၼႃႈၼႆႉၵေႃႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈၼႆႉၶႃႈၼေႃႈ။ တေမီးထႅင်ႈတၢင်းတႂ်ႈၼႆႉၼႆႉၶႃႈၼေႃႈ၊ တၢင်းၶၢင်ႈၼႆႉၼႆႉၶႃႈၼေႃႈ၊ တေမီး မႃးလိူၼ်ႈတူၺ်းတီႈတၢင်းၶၢင်ႈၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ တေမီးဝႃႈ မူဝ်ႇၼီႇတၢႆႇသီးသျိၼ်း ၼႆႉၶႃႈၼေႃႈ၊ တီႈၸေႃႇၺႃႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ၊ မူဝ်ႇၼီႇတၢႆႇသီးသျိၼ်း ၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈတေမီး ဢွၼ်ႇ ၼႆႉၶႃႈၼေႃႈ။ ပေႃးဝႃႈ ဢွၼ်ႇ ၼႆ မၼ်းတေပိုတ်ႇသၢင်ႈလၢႆးလႆႈဝႆႉၼႆႉၶႃႈၼေႃႈ၊ တေမီးၸေႃႇၺႃႇၶဝ်ႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ တီႈၼႆႈၼႆႉ ပေႃးဝႃႈႁဝ်းၶႃႈတဵၵ်းလိူၵ်ႈ ဢွပ်ႉ ဝႆႉၼႆႉၶႃႈၼေႃႈ၊ မၼ်းတေဢမ်ႇမီးၶူဝ်းသၼႃးၼႆႉၶႃႈၼေႃႈ၊ ဢမ်ႇမီးၸေႃႇၺႃႇပိူၼ်ႈမႃးသႂ်ႇလႆႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၶႃႈၼေႃႈ မၼ်းတေမီးလၢႆပႅပ်ႇ ဢၼ်ၸိူဝ်းၼႆႉ တေလႆႈတိၵ်ႉထုၵ်ႇဝႆႉမူတ်းၼႆႉၶႃႈၼေႃႈ။ ဢမ်ႇဝႃႈပဵၼ်ၶူဝ်းသၼႃးပုင်ႇၸၢမ်ႇလႂ်ၼႆၵေႃႈ ႁႂ်ႈၶဝ်ႈမူတ်းၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေမီးတီႈတၢင်းတႂ်ႈၼႆႉၼႆႉၶႃႈၼေႃႈ၊ တေမီး ပႃႇၾေႃးဝီႇတီႇဢူဝ်ႇၼႆႉၶႃႈၼေႃႈ။ ၵွၼ်ႇဝီႇတီႇဢူဝ်ႇတေလဵၼ်ႈၼႆႉၶႃႈၼေႃႈ တေမီးၸေႃႇၺႃႇၶဝ်ႈ၊ ႁဝ်းၶႃႈပိုတ်ႇယူႇထုပ်ႉပပ်ႉၼႆႉ မၼ်းတေဝိင်ႈၶဝ်ႈမႃးတၼ်းထီးၵမ်းလဵဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ဢၢပ်ႉတိူဝ်ႇ ၼႆႉၶႃႈၼေႃႈ၊ ဢၢပ်ႉတိူဝ်ႇဝီႇတီႇဢူဝ်ႇ ၼႆႉၶႃႈၼေႃႈ။ ပေႃးဝႃႈဝီႇတီႇဢူဝ်ႇတေယဝ်ႉၼႆႉၶႃႈၼေႃႈ ၶလိပ်ႉၶွင်ႁဝ်းၶႃႈၼၼ်ႉတေသုတ်းၼႆႉ မၼ်းၵေႃႈတေမီးၶူဝ်းသၼႃးၸေႃႇၺႃႇၼႆႉ ဝိင်ႈၶဝ်ႈမႃးထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈဢၼ်ထီႉသၢမ် ဢၼ်ၵၢင်ၼႆႉၼႆႉၶႃႈၼေႃႈ၊ တီႈဢၼ်ဢဝ်ၾူၼ်းသေႁဵတ်းဢမ်ႇလႆႈၼၼ်ႉ တေပဵၼ်တီႈၼႆႈၼႆႉၶႃႈၼေႃႈ၊ လမ်ႇလွင်ႈတီႈသုတ်းၼႆႉၶႃႈၼေႃႈ။ ဢၼ်ၼႆႉတေလႆႈၸႂ်ႉၶွမ်းသေႁဵတ်းၵူၺ်းၼႆႉၶႃႈၼေႃႈ၊ ၼိူဝ်ၾူၼ်းတႄႉႁဵတ်းဢမ်ႇလႆႈၼႆႉၶႃႈ။ တေမီး ၸူးရိင်းဝီႇတီႇဢူဝ်ႇ ၼႆႉၶႃႈၼေႃႈ၊ ၼႂ်းဝူင်ႈဝၢင်းဝီႇတီႇဢူဝ်ႇၼၼ်ႉၼႆႉၶႃႈၼေႃႈ၊ မိူၼ်ၸိူင်ႉဝီႇတီႇဢူဝ်ႇယၢဝ်းၸိူဝ်းၼႆႉ ၼႂ်းဝူင်ႈၵၢင်ၸိူဝ်းၼႆႉၼႆႉၶႃႈၼေႃႈ၊ ႁဝ်းၶႃႈတေသႂ်ႇလိူင်လိူင် သႂ်ႇၸေႃႇၺႃႇဝႆႉလႆႈၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈတေလႆႈမႃးတီႈၼႆႈၼႆႉၶႃႈၼေႃႈ၊ တေမီးဝႃႈ manage in editor ၼႆႉၶႃႈၼေႃႈ၊ manage in editor ၼႆႉၶႃႈၼေႃႈ၊ တီႈတၢင်းၼႆႈၼႆႉၶႃႈၼေႃႈ။ ဢၼ်ၼႆႉ ၶွမ်းၶႃႈၵေႃႈတေၵႆၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၵေႃႈတေသုမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ မၼ်း သႅင်ၾႆးမၼ်းၽိူဝ်ႇၼႆႉၶႃႈ။ ဢၼ်ၼႆႉတေမီးဝႃႈ manage in editor ၼႆႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈတေလႆႈၶဝ်ႈၵႂႃႇတဵၵ်းတီႈၼႆႈၼႆႉၶႃႈ၊ တဵၵ်းတီႈၼႆႈၼႆႉၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆႉ မၼ်းၵေႃႈတေမီးၼႂ်းဝီႇတီႇဢူဝ်ႇ ယူႇထုပ်ႉသတူႇတီႇဢူဝ်ႇ ၼႆႉၶႃႈၼေႃႈ။ မၼ်းတေၶဝ်ႈမႃးၵႂၢင်ႈၵႂၢင်ႈၸိူင်ႉၼႆၼႆႉၶႃႈ။ တီႈၼႆႈၼႆႉ ၶႃႈတေသႂ်ႇဝႆႉယူႇ တၢင်းႁူဝ်မၼ်းဢၼ် တၢင်းႁၢင်မၼ်းဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢင်မၼ်းၼႆႉ တေသႂ်ႇဝႆႉသၢမ်ဢၼ်ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ၼိုင်ႈဢၼ် သွင်ဢၼ် သၢမ်ဢၼ် ၼႆႉ တီႈၼႆႈၶႃႈၼေႃႈ။ တီႈပုင်ႇၸၢမ်ႇမၼ်းၼႆႉ တေမီးယူႇတီႈၼႆႈၼႆႉၶႃႈၼေႃႈ။ တေမီးၼႆႉၶႃႈ မီးသၢမ်တႃၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ပုင်ႇၸၢမ်ႇမၼ်းၼႆႉၶႃႈၼေႃႈ။ တီႈၼိူဝ်ၼႆႉၼႆႉၶႃႈၼေႃႈ မၼ်းတေမီးၸိူင်ႉၼႆၼႆႉၶႃႈၼေႃႈ ဢႅတ်ႉဝႃႇထၢႆႉသ် ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈပိုတ်ႇ မၼ်းတေမႃးတီႈၼႆႈ ႁဝ်းၶႃႈတဵၵ်းၵႆႉတဵၵ်းၶၢမ်ႈၼၼ်ႉၶႃႈၼေႃႈ။ တီႈၼႆႈၶႃႈၼေႃႈ မၼ်းတေလဵၼ်ႈယူႇမွၵ်ႈ 5 ဝိၼႆႉၶႃႈၼေႃႈ 5 သႅၵ်ႉၵၢၼ်ႉၼႆႉၶႃႈၼေႃႈ။ ပေႃးဝႃႈ 1 3 5 4 3 2 1 ၼႆႉ ႁဝ်းၶႃႈၵေႃႈတဵၵ်းၶၢမ်ႈလႆႈၼႆႉၶႃႈၼေႃႈ သၵိပ်ႉၼႆႉၶႃႈၼေႃႈ။ တီႈဢၼ်ပီႈၼွင်ႉၶဝ်ထွမ်ႇၵႂၢမ်းၼႂ်းယူႇထုပ်ႉသေ လႆႈတဵၵ်းၶၢမ်ႈယူႇတႃႇသေႇၼၼ်ႉၼႆႉၶႃႈၼေႃႈ ပဵၼ်ၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်တေၶႂ်ႈသႂ်ႇတီႈယူႇၶူဝ်းသၼႃးယူႇထုပ်ႉမၼ်းထႅင်ႈၼႆႉၶႃႈၼေႃႈ ၸေႃႇၺႃႇထႅင်ႈၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈ ၶႃႈသႂ်ႇဝႆႉ 1 2 3 ၼႆႉၶႃႈ။ ၶႃႈတေသႂ်ႇၼႄပီႈၼွင်ႉၶဝ်တီႈၼႆႈထႅင်ႈဢၼ်ၼႆႉၶႃႈၼေႃႈ။ မႃးတဵၵ်းတီႈၼႆႈၶႃႈၼေႃႈ လိူၵ်ႈတီႈၼႆႈ ၼႆႉ မိူဝ်ႈလဵဝ်မၼ်းပႆႇမီးသင်ၼႆႉၶႃႈၼေႃႈ။ ၶႃႈတေမႃးလိူၵ်ႈတီႈၼႆႈ လိူၵ်ႈ တဵၵ်းတိၵ်းၼႆႉ တီႈၼႆႈၼႆႉၶႃႈၼေႃႈ။ လိူၵ်ႈဝႆႉတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈတီႈဝႃႈ ဢႅတ်ႉပရိၵ်ႉ ၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ မႃးတဵၵ်းတီႈဝႃႈ ဢႅတ်ႉပရိၵ်ႉ တီႈၼႆႈၼႆႉၶႃႈၼေႃႈ။ ပိုပ်ႉ ဢၼ်ၼႆႉၵေႃႈ တေမီးၶူဝ်းသၼႃးၸေႃႇၺႃႇမႃး ၼိုင်ႈဢၼ်တီႈၼႆႈၼႆၶႃႈၼေႃႈ။ ပွင်ႇၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်သႂ်ႇယဝ်ႉတူဝ်ႈၼႆၶႃႈၼေႃႈ။ တေမီးသီႇၶိတ်ႇၶိုၼ်ႈမႃးၵမ်းလဵဝ်ၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉတေမီးသၢမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေၶိုၼ်ႈမႃးပဵၼ်သီႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈသႂ်ႇဝႆႉ ၶလိပ်ႉဝီႇတီႇဢူဝ်ႇၶွင်ႁဝ်းၶႃႈယၢဝ်းယၢဝ်းၼႆ ႁဝ်းၶႃႈမႃးသႂ်ႇဝႆႉၼႂ်းၵၢင်ၸိူင်ႉၼႆၼႆၶႃႈၼေႃႈ။ ၸေႃႇၺႃႇၼၼ်ႉၶိုၼ်ႈမႃးလၢႆၵမ်းၼႆၵေႃႈ ၵမ်းပွင်ႇမၼ်းၼမ်ၼႆၵေႃႈ ႁဝ်းၶႃႈၵေႃႈတေလႆႈၵႃႈ ပိူၼ်ႈမႃးၸေႃႇၺႃႇသႂ်ႇဝီႇတီႇဢူဝ်ႇၼႂ်းယူႇထုပ်ႉႁဝ်းၶႃႈၼၼ်ႉ ၼမ်ၼႆၵေႃႈ မၼ်းတေၶိုၼ်ႈမႃးၼမ်ၼႆၵေႃႈ ႁဝ်းၵေႃႈတေမီးသုၼ်ႇတႃႇတေလႆႈငိုၼ်းၼမ်ဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈသႂ်ႇတၢင်းႁူဝ်ႁႂ်ႈတၢင်းၵမ်းသုတ်းၵူၺ်းၼႆၵေႃႈ မၼ်းၵေႃႈတေၶိုၼ်ႈမႃးယူႇသွင်ၵမ်းၵူၺ်းၼႆၶႃႈၼေႃႈ။ ၵူၼ်းတူၺ်းမၼ်းမီးပဵၼ်မိုၼ်ႇပဵၼ်သႅၼ်ၵေႃႈ မၼ်းတေၶိုၼ်ႈယူႇတၢင်းႁူဝ်တၢင်းပၢႆၼၼ်ႉၵူၺ်းၵမ်းဢိတ်းၼႆၶႃႈၼေႃႈ။ ယဝ်ႉၵေႃႈၼႂ်းၵၢင်ၸိူဝ်းၼႆႉ ပိူၼ်ႈတူၺ်းပေႃးယၢဝ်းၵေႃႈ တေဢမ်ႇမီးၸေႃႇၺႃႇဢီႈသင်ၶိုၼ်ႈမႃးၼႆၶႃႈၼေႃႈ။ ၵူၺ်းၵႃႈ သႂ်ႇၼမ်ၼႃႇဢလႃးၼႆၵေႃႈ တေႁဵတ်းႁႂ်ႈပိူၼ်ႈသုၵ်ႉႁူဝ်သုၵ်ႉၸႂ်ၼႆၶႃႈၼေႃႈ။ ပိူၼ်ႈဢမ်ႇၵျိူၵ်ႈၼႆၶႃႈၼေႃႈ။ ၵမ်းၵမ်းၶိုၼ်ႈတိၵ်းတိၵ်းၼႆၶႃႈၼေႃႈ။ တေၸႂ်လမ်သေ ဢွၵ်ႇၵႂႃႇပႅတ်ႈၵေႃႈလႆႈၼႆၶႃႈၼေႃႈ။ တေဢမ်ႇမီးၽႂ်တူၺ်းၶလိပ်ႉၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇၼမ်ၼႃႇဢလႃးပူၼ်ႉတီႈၼႆၶႃႈၼေႃႈ မၼ်းတေဢမ်ႇလီတူၺ်းလီၽင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေၽၢၵ်ႇထိုင်ဢူၺ်းၵေႃႉၼွင်ႉၼွင်ႉၶဝ်ၼႆၶႃႈၼေႃႈ။ ၶႂ်ႈလႆႈငိုၼ်းၼမ်ၼႃႇဢလႃးသေ သႂ်ႇယူႇထုပ်ႉ သႂ်ႇၸေႃႇၺႃႇ ပေႃးလိူင်ၵႂႃႇသဵင်ႈၵေႃႈ ဢမ်ႇလီၼႆၶႃႈၼေႃႈ။ သႂ်ႇဢိတ်းဢိတ်း တီႈပေႃးႁၢင်ႈလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ၼွင်ႉၼွင်ႉၶဝ် ၸိူဝ်းတေပဵၼ်ယူႇထုပ်ႉပႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးတီႈပိူင်ႈၵၼ်မၼ်း မီးတီႈၼႆႈၵူၺ်းၼႆၶႃႈၼေႃႈ။ တီႈၶွမ်း ယဝ်ႉၵေႃႈ တီႈၾူၼ်းမိုဝ်းထိုဝ်ၼႆၶႃႈၼေႃႈ။ မၼ်းပိူင်ႈၵၼ်ၸိူင်ႉၼႆၵူၺ်းၼႆၶႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇမီးၶွမ်းၼႆၶႃႈ ႁဵတ်းလႆႈႁဵတ်းၵေႃႈ ၶတ်းၸႂ်ႁဵတ်းဝီႇတီႇဢူဝ်ႇတိၵ်းတိၵ်းၵွၼ်ႇၼႆၶႃႈၼေႃႈ။ ႁႂ်ႈမၼ်းလႆႈပိုတ်ႇသၢင်ႈလၢႆးလႆႈၵွၼ်ႇၼႆၶႃႈၼေႃႈ။ ႁႂ်ႈမၼ်းမီး 1000 သပ်ႉသၶရၢႆႉၼႆၵွၼ်ႇၼႆၶႃႈၼေႃႈ။ ၸင်ႇၵွႆႈမႃးႁဵတ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်မီးပိုတ်ႇလၢႆးလႆႈလႆႈယဝ်ႉ ၵူၺ်းၵႃႈ ဢမ်ႇပႆႇလႆႈသိုဝ်ႉၶွမ်းၼႆၵေႃႈ ၵႂႃႇၶဝ်ႈဝႅပ်ႉသၢႆႉတီႈယူႇထုပ်ႉ တီႈၼႂ်းလၢၼ်ႉၵဵမ်းၵေႃႈလႆႈၼႆၶႃႈၼေႃႈ။ တီႈပိူၼ်ႈပိုတ်ႇလၢၼ်ႉၵဵမ်းၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶဝ်ႈယဝ်ႉ ယႃႇလိုမ်းၶဝ်ႈသေ ၵႂႃႇႁဵတ်းၸိူင်ႉၼႆယဝ်ႉ တူဝ်လီငၢမ်းယဝ်ႉၼႆ ယႃႇလိုမ်းဢွၵ်ႇၶိုၼ်းၼႆၶႃႈၼေႃႈ။ သၢႆႉဢဝ်ႉဢွၵ်ႇၼႆၶႃႈၼေႃႈ။ ယဝ်ႉၵေႃႈ မွတ်ႇ လူပ်းမႃးလီလီၼႆၶႃႈၼေႃႈ။ တီႈဢၼ်ႁဝ်းၶႃႈၶဝ်ႈၵႂႃႇယဝ်ႉၼၼ်ႉ ယႃႇပေႁႂ်ႈဢီးမေးလ်ႁဝ်းၶႃႈ မၢႆလပ်ႉႁဝ်းၶႃႈၼၼ်ႉ ၵိုတ်းဝႆႉတီႈၼႂ်းၶွမ်းပိူၼ်ႈၼႆၶႃႈၼေႃႈ။ ဢမ်ႇလီၵႂႃႇၶဝ်ႈၼႂ်းၶွမ်းပိူၼ်ႈ ၼႂ်းၾူၼ်းပိူၼ်ႈၸိူဝ်းၼႆႉၼႆၶႃႈၼေႃႈ။ တေဢမ်ႇပေႃးမီးလွင်ႈႁူမ်ႇလူမ်ႈၼႆၶႃႈၼေႃႈ။ ပေႃးႁဝ်းၶႃႈတေဢၢၼ်းႁဵတ်းၵႂႃႇၶၢဝ်းယၢဝ်းၼႆၶႃႈၼေႃႈ ၵေႃႈတေမီးလွင်ႈၽိတ်းပိူင်ႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၵႃႈၼႆႉၵူၺ်းၼႆၶႃႈၼေႃႈ။ မီးယူႇ တီႈပႅၵ်ႇပိူင်ႈမၼ်းတီႈၼႆႈၵူၺ်းၼႆၶႃႈၼေႃႈ။ မီးၾူၼ်းမိုဝ်းထိုဝ်လၢႆလၢႆၵေႃႈ ႁဵတ်းလႆႈၼႆၶႃႈၼေႃႈ။ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ ဢပ်ႉလူတ်ႇဝီႇတီႇဢူဝ်ႇၶိုၼ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းတၼ်း ၶႃႈၵေႃႈတေမႃးလၢတ်ႈၼႄဝႃႈ မၼ်းလႆႈၸိူင်ႉႁိုဝ် မၼ်းၸိူင်ႉႁိုဝ်ၼႆၶႃႈၼေႃႈ။ ပေႃးမီးၵူၼ်းတူၺ်းၵႃႈႁိုဝ် ၸွင်ႇတေလႆႈငိုၼ်းၵႃႈႁိုဝ်ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။